မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 17 လိူၼ်ထူၼ်ႈ 12 20 ၶႃႈ ပီတႆးၶႃႈၵေႃႈ 2114 ၼီႈ ၼႂ်းဝၼ်းသဝ်ၼႆႉၼေႃႈ ၶၢဝ်းယၢမ်း 6 မူင်း 7 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶႃႈၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေမီး သၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ 23 ၸႄႈဝဵင်း ၼႂ်းမိူင်းတႆး ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းပီ 2020 ဝႃႈၼႆၶႃႈ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇ လၢႆဝၼ်းထပ်းၵၼ်။ ႁူဝ်ၶေႃႈၶၢဝ်ႇထီႉသၢမ် ႁွႆးမိုဝ်းသိုၵ်းမၢၼ်ႈ ႁဵတ်းတေႃႇၼိူဝ်ၵူၼ်းမိူင်း တီႈဝၢၼ်ႈၼမ်ႉမၢၵ်ႇႁိၼ် ထုင်ႉပုင်ႇပူဝ်း ၸႄႈဝဵင်းၵျွၵ်ႉမႄး။ ဢေႃႈၶႃႈ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်း မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃး ၵူတ်းလၢႆႉ ၵူတ်းသျႄး ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇလၢၵ်ႇလၢႆးဝႆႉၼႆႉၼေႃႈ။ ၼႂ်းမိူင်းသၼ်လွႆၸိုင်ႈတႆးၶႃႈ မီးယူႇ 55 ၸႄႈဝဵင်းၼႆႉၼေႃႈ။ ၵူၺ်းၼႂ်းပၢင်လိူၵ်ႈတင်ႈပီ 2020 ၼႆႉၼႆႉၼေႃႈ တႃႇ 23 ၸႄႈဝဵင်း သိုၵ်းမၢၼ်ႈတေ ဢမ်ႇပၼ်ႁဵတ်းပၢင်လိူၵ်ႈတင်ႈ ဝႃႈၼႆၶႃႈ။ ဢၼ်ၼႆႉၶႃႈ ဢမ်ႇပၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်း 23 ၸႄႈဝဵင်း ၼႂ်းမိူင်းႁူမ်ႈတုမ်ၼႆႉၼေႃႈ။ ဢၼ်ၼႆႉၵေႃႈ ၵမ်ႈပႃႈၼမ် တေပဵၼ်ၼႂ်း ၼႃႈတီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇၼႆႉၼေႃႈ ဝႃႈတေပဵၼ်ပီႈၼွင်ႉဝႃႉ ပီႈၼွင်ႉတႆး လႄႈ လၢႆမူႇလၢႆၸုမ်းၼႆႉၼေႃႈ တီႈဢၼ်ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉၼၼ်ႉၶႃႈ။ သိုၵ်းမၢၼ်ႈၶဝ် တေဢမ်ႇပၼ်ၸတ်းႁဵတ်း ပၢင်လိူၵ်ႈတင်ႈ 2020 ဝူၼ်ႉဝႃႈ သိုၵ်းမၢၼ်ႈၶဝ် ၵူဝ်သုမ်းၼႆႉၼေႃႈ ၵူဝ်ပေႉၼႆႉၼေႃႈ ဝူၼ်ႉဝႃႈပဵၼ်ဝႆႉၸိူင်ႉၼၼ်ၶႃႈ။ ၵေႃႈဝႃႈပဵၼ်ၼႃႈတီႈၽွင်းငမ်းတူဝ်ၵဝ်ႇ ၶွင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ၼႂ်း 23 ၸႄႈဝဵင်း ၼႂ်းမိူင်းတႆးၼႆႉၼေႃႈ ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ ပီ 2020 ဝႃႈၼႆၶႃႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 2020 ၶႃႈ လိူၼ် 10 လပ်း ပီတႆး 2114 ၼီႈ ၶေႃႇမသျိၼ်ႇပၢင်လိူၵ်ႈတင်ႈ မိူင်းႁူမ်ႈတုမ် ပိုၼ်ၽၢဝ်ႇၵႂႃႇဝႃႈ ယွၼ်ႉငဝ်းလၢႆး လွင်ႈႁူမ်ႇလူမ်ႈဢမ်ႇပေႃးလီလႄႈ တႃႇ 23 ၸႄႈဝဵင်း ၼႂ်းမိူင်းတႆး ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ 2020 ၼႆႉ ၼႆယဝ်ႉ။ ဢွင်ႈတီႈဢၼ်ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈၼႆႉ တီႈမိူင်းတႆးပွတ်းႁွင်ႇ မီး 11 ဢွင်ႈတီႈ၊ မိူင်းတႆးပွတ်းၸၢၼ်း ၼိုင်ႈတီႈ လႄႈ မိူင်းတႆးပွတ်းဢွၵ်ႇ 11 ၸႄႈဝဵင်း ၼႆယဝ်ႉ။ ၼႂ်း 23 ၸႄႈဝဵင်းၼၼ်ႉၼႃႇ ၼႃႈတီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ တပ်ႉသိုၵ်းဝႃႉ မၢႆ 4 ၸႄႈဝဵင်း ပၢင်သၢင်း၊ ၼႃးၽၢၼ်း၊ မိူင်းမႂ်ႇ၊ ပၢင်ဝၢႆ လႄႈ ၼႃႈတီႈဢုပ်ႉပိူင်ႇၽွင်းငမ်း တပ်ႉသိုၵ်းမိူင်းလႃး ၼိုင်ႈၸႄႈဝဵင်း ႁူမ်ႈပႃးတင်း ၸႄႈဝဵင်းမိူင်းၵိုင် မိူင်းတႆးပွတ်းၸၢၼ်း ႁူမ်ႈတင်းမူတ်း ႁူၵ်းၸႄႈဝဵင်းၼႆႉ ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ 2020 တူဝ်ႈတင်းဝဵင်း ဝႃႈၼႆယဝ်ႉ။ တီႈဝဵင်းမိူင်းၵိုင်ၼႆႉ မီးပႃႇတီႇၵၢၼ်မိူင်း ၶဝ်ႈလိူၵ်ႈတင်ႈ ႁူၵ်းပႃႇတီႇ၊ ပႃႇတီႇႁူဝ်သိူဝ်၊ ပႃႇတီႇသိူဝ်ၽိူၵ်ႇ၊ ပႃႇတီႇၸိူဝ်ႉၸၢတ်ႈတဢၢင်း၊ ပႃႇတီႇသၢင်ႇသီႈ၊ ပႃႇတီႇၼူၵ်ႉယုင်း လႄႈ ပႃႇတီႇမွၵ်ႇၼၢင်းသီႇ ၼႆယဝ်ႉ။ ယွၼ်ႉပိူဝ်ႈဢမ်ႇပဵၼ်လိူၵ်ႈတင်ႈ တူဝ်ႈတင်းဝဵင်းမိူင်းၵိုင်လႄႈ ၼေႃႇတႅၼ်းၽွင်း ပႃႇတီႇၵၢၼ်မိူင်း ဢၼ်ပိုၼ်ၽၢဝ်ႇမၵ်းမၼ်ႈသေ ၶဝ်ႈလိူၵ်ႈတင်ႈဝႆႉ တီႈၼင်သၽႃးၵူၼ်းမိူင်း ႁူၵ်းၵေႃႉ၊ သၽႃးမိူင်းတႆး 12 ၵေႃႉ ႁူမ်ႈတင်းမူတ်း 18 ၵေႃႉ သုမ်းသုၼ်ႇလႆႈၶဝ်ႈလိူၵ်ႈတင်ႈ ၼႆယဝ်ႉ။ ၼႂ်းၸႄႈဝဵင်းၵျွၵ်ႉမႄးၼႆႉ ဢိူင်ႇၼွင်သိမ်ႇ၊ ဢိူင်ႇၶိူဝ်းၼိမ်း၊ ဢိူင်ႇပၢင်လေႃႉ၊ ဢိူင်ႇႁၢႆးၵုၺ်၊ ဢိူင်ႇၵုၼ်ၵေႃႇ၊ ဢိူင်ႇၵေႃႇပႃႇလၢဝ်ၼႆႉၼေႃႈ၊ ဢိူင်ႇပၢင်မၢၵ်ႇမိုဝ်း၊ ဢိူင်ႇတေႃႉသၢင်ႇ ဢိူင်ႇပႃႇလႅင် ဢိူင်ႇၵွင်းၸလၢမ်း ဢိူင်ႇၶိုမ်းလႄႈ ဢိူင်ႇမၢၼ်ႈၸၢင်ႉ ႁူမ်ႈတင်းမူတ်း 12 ဢိူင်ႇၼႆယဝ်ႉ။ ၼွၵ်ႈလိူဝ်ၼၼ်ႉ ဝဵင်းတိတ်းၸပ်းၵၼ်တင်းဝဵင်းၵျွၵ်ႉမႄး မိူၼ်ၼင်ႇတီႈဝဵင်းၼွင်ၶဵဝ်ၵေႃႈ ပၢင်လိူၵ်ႈတင်ႈ 2015 ၼၼ်ႉ ၸတ်းႁဵတ်းပၢင်လိူၵ်ႈတင်ႈ လႆႈတူဝ်ႈတင်းဝဵင်းယူႇသေတႃႉ ၼႂ်းပီ 2020 တႄႉ ဢိူင်ႇသဵၵ်ႉၽူး ဢၼ်ၸတ်းႁဵတ်းပၢင်လိူၵ်ႈတင်ႈလႆႈ ဝႃႈၼႆ။ ဢွင်ႈတီႈဢၼ်ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈလႆႈ တီႈၼႂ်းမိူင်းတႆးပွတ်းႁွင်ႇၼႆႉ ၼမ်ႉသၼ်ႇသၢမ်ဢိူင်ႇ၊ မၢၼ်ႈတူင်ႈသွင်၊ ၵူတ်ႉၶၢႆသီႇဢိူင်ႇ၊ မူႇၸေႊ 10 ဢိူင်ႇ၊ တၢင်ႉယၢၼ်းသီႇဢိူင်ႇ၊ လႃႈသဵဝ်ႈႁူၵ်းဢိူင်ႇ၊ ၵုၼ်လူင်ၼိုင်ႈဢိူင်ႇ၊ ၵုင်းၵႅင်းၼိုင်ႈဢိူင်ႇလႄႈ ႁူဝ်ပၢင်ႇ 37 ဢိူင်ႇလႄႈ ပွၵ်ႉႁႃႈ ၼႆယဝ်ႉ။ တီႈမိူင်းတႆးပွတ်းဢွၵ်ႇသမ်ႉ တီႈမိူင်းလႃး၊ ပၢင်သၢင်း၊ ၼႃးၽၢၼ်း၊ မိူင်းမႂ်ႇ၊ ပၢင်ဝၢႆး တူဝ်ႈတင်းဝဵင်းလႄႈ မိူင်းၶၢၵ်ႇသီႇဢိူင်ႇ၊ မိူင်းယၢင်း 15 ဢိူင်ႇ၊ မိူင်းၶျၢင်းၼိုင်ႈဢိူင်ႇ၊ မိူင်းယွင်းပႅတ်ႇဢိူင်ႇ၊ မၢၵ်ႇမၢင် 17 ဢိူင်ႇလႄႈ မိူင်းတူၼ်သၢမ်ဢိူင်ႇ ၼႆယဝ်ႉ။ ၼွၵ်ႈလိူဝ်တီႈမိူင်းတႆးယဝ်ႉ ယွၼ်ႉငဝ်းလၢႆးဢမ်ႇပေႃးၼိမ်သဝ်းၼႆသေ မိူင်းရၶႅင်ႇ 16 ၸႄႈဝဵင်း၊ မိူင်းၶၢင် 11 ၸႄႈဝဵင်း၊ မိူင်းယၢင်းႁူၵ်းၸႄႈဝဵင်း၊ မိူင်းမွၼ်းၼိုင်ႈၸႄႈဝဵင်းလႄႈ တိူင်းပၵူဝ်ႇသွင်ၸႄႈဝဵင်း ၵေႃႈ ပိုၼ်ႉတီႈမၢင်ပိုၼ်ႉတီႈ ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈမိူၼ်ၵၼ်ၼႃႇ။ ၼႂ်းပၢင်လိူၵ်ႈတင်ႈပီ 2020 ၼႆႉ ဢွင်ႈတီႈဢၼ်ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈၼၼ်ႉ မီးယူႇတင်းမူတ်း 59 ၸႄႈဝဵင်းၼႃႇ။ တူဝ်ႈတင်းမိူင်းႁူမ်ႈတုမ်သေ ပဵၼ်ၼႂ်းပိုၼ်ႉတီႈၸၢဝ်းၶိူဝ်း ဢၼ်ဢမ်ႇၸႂ်ႈၸၢဝ်းၶိူဝ်းမၢၼ်ႈ ယူႇသဝ်းဝႆႉၼၼ်ႉလၢႆလၢႆ ၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ၼႆႉၵေႃႈ ယိင်မႃးတီႈၶၢဝ်ႇၶွင် ဝႅပ်ႉသၢႆႉ တႆးလွတ်ႈလႅဝ်း တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၼႆႉၵေႃႈ တေလႆႈဝႃႈ လၢၵ်ႇလၢႆးဝႆႉၼႆၶႃႈၼေႃႈ။ ႁဵတ်းသင်ဝႃႈ လၢၵ်ႇလၢႆးဝႆႉၼႆၵေႃႈဝႃႈ ၼႂ်း ဢေႃႈၶႃႈ ဢၼ်ၼႆႉၵေႃႈ ပီႈၼွင်ႉတႆးၶႃႈ တေလႆႈႁူႉလႆႈႁၼ်ၵၼ်ယူႇၼႆၼေႃႈ ဝႃႈလွၵ်းလၢႆးႁဵတ်းလၢႆးသၢင်ႈသိုၵ်းမၢၼ်ႈၶဝ် တီႈဢၼ်ဢမ်ႇပဵၼ်ၸတ်းႁဵတ်းပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် တင်းသဵင်ႈတင်းမူတ်း မီးယူႇ 59 ၸႄႈဝဵင်းၼႆၼေႃႈ။ ၵမ်ႈပႃႈၼမ်ၼႆႉၵေႃႈ ပဵၼ်ၼႂ်းပိုၼ်ႉတီႈၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉၶႃႈ။ ဢၼ်ၼႆႉၵေႃႈ ႁဵတ်းၸိူင်ႉႁိုဝ် ၼင်ႈမႃးၼွၼ်းမႃး သိုၵ်းမၢၼ်ႈၶဝ်ၵေႃႈ တိုၼ်းဢမ်ႇပေႉလႆႈၶႃႈ။ ၵွပ်ႈၼၼ် ၶဝ်တိုၼ်းဢမ်ႇပၼ်လိူၵ်ႈတင်ႈ ၼႂ်းပၢင်လိူၵ်ႈတင်ႈ 2020 ၼႆႉၼႆၼေႃႈ။ မိူဝ်ႈပၢင်လိူၵ်ႈတင်ႈ 2015 ပူၼ်ႉမႃးၼၼ်ႉ ၼႂ်းၼႃႈတီႈၶွင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵုမ်းၵမ်ဝႆႉၼၼ်ႉၼႆၼေႃႈ သိုၵ်းမၢၼ်ႈတိုၼ်းဢမ်ႇပေႉလႆႈ ဝႃႈၼႆၶႃႈ။ ၵွပ်ႈၼၼ် ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈတေမႃးထတ်းသၢင်တူၺ်းၼႆၼေႃႈ ယၢမ်ႈမီးဝၢၼ်ႈလႂ်မိူင်းလႂ် ပဵၼ်ၸိူင်ႉၼႆယူႇၶႃႈႁႃႉၼႆၼေႃႈ။ ပၢင်လိူၵ်ႈတင်ႈ ဢမ်ႇပဵၼ်ထူဝ်ႈမိူင်းပတ်းပိုၼ်ႉၼႆၼေႃႈ။ မိူၼ်ၼင်ႇၼႂ်းမိူင်းၸိုင်ႈထႆးၵေႃႈလီ ဢမ်ႇယၢမ်ႈမီးၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ တေလႆႈႁၼ်ဝႃႈ လၢၵ်ႇလၢႆးဝႆႉၼႆၼေႃႈ ပၢင်လိူၵ်ႈတင်ႈ ပီ 2020 ၼႂ်းမိူင်းႁူမ်ႈတုမ် ပွၵ်ႈၵမ်းၼႆႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်း ပႃႇတီႇၵၢၼ်မိူင်း ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼႂ်းမိူင်းႁူမ်ႈတုမ် တေဝႃႈၵၼ်ၸိူင်ႉႁိုဝ်ၼႆၼေႃႈ။ ပၢင်လိူၵ်ႈတင်ႈပွၵ်ႈၵမ်းၼႆႉ တူၺ်းငဝ်းလၢႆး ဢမ်ႇပေႃးၶႂ်ႈၶႅမ်ႉလႅပ်ႈလီၼႆၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈၶဝ် လႆႈႁၼ်ထိုင်ဝႃႈ ၼႂ်းပၢင်လိူၵ်ႈတင်ႈ 2020 ၼႆႉ ဢၼ်ပဵၼ်ပႃႇတီႇတႆးႁဝ်းၶႃႈ ပႃႇတီႇႁူဝ်သိူဝ်ၵေႃႈ မႃးႁႅင်းတႄႉတႄႉၼႆၼေႃႈ။ မိူၼ်ၸိူင်ႉဝႃႈ ၵူၼ်းမိူင်းၵေႃႈ ပၼ်ႁႅင်းတင်းၼမ်ၼႆၼေႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈ တေဝူၼ်ႉႁၼ်ထိုင်ဝႃႈ ပေႃးပၼ်ၶဝ်လိူၵ်ႈတင်ႈတႄႉၵေႃႈ ပႃႇတီႇႁူဝ်သိူဝ် တေပေႉဢမ်ႇႁၢင်ႉၼႆၼေႃႈ။ ၵွပ်ႈၼၼ် ၶဝ်ၵူဝ်သုမ်းလႄႈ ၶဝ်ဢမ်ႇပၼ်ႁဵတ်းပၢင်လိူၵ်ႈတင်ႈၼႆၼေႃႈ။ ဝူၼ်ႉဝႃႈ လွင်ႈတၢင်းတေပဵၼ်ဝႆႉၸိူင်ႉၼၼ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈပႂ်ႉထွမ်ႇတူၺ်းငဝ်းလၢႆး ၵႂႃႇၸွမ်းၵၼ်ထႅင်ႈၼႆၼေႃႈဝႃႈ ပႃႇတီႇၵၢၼ်မိူင်း တီႈယူႇၼႂ်းမိူင်းႁူမ်ႈတုမ် တေဝႃႈၵၼ်ၸိူင်ႉႁိုဝ်ၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်း ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸိုင်ႈတႆးပွတ်းႁွင်ႇ လၢႆဝၼ်းထပ်းၵၼ်။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉၼႃႇ ၶၢဝ်းယၢမ်းဝၢႆးဝၼ်းၼၼ်ႉ သိုၵ်းမၢၼ်ႈလႄႈ တင်းသိုၵ်းတဢၢင်း TNLA ၶဝ်လႆႈပဵၼ်ပၢင်တိုၵ်းၵၼ် ယိုဝ်းၵၼ် တီႈႁိမ်းဝၢၼ်ႈၼႃးယႃႉ လႄႈ ႁဵတ်းႁႂ်ႈပီႈၼွင်ႉၵူၼ်းဝၢၼ်ႈၼႃးယႃႉ ၵမ်ႈၽွင်ႈ လႆႈဢွၼ်ၵၼ်ပၢႆႈၽေး မႃးသွၼ်ႈယူႇဝႆႉတီႈၵျွင်းလူင်ၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ဝႃႈၼႆ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 12 2020 မိူဝ်ႈၶၢဝ်းယၢမ်းတၢမ်းၶမ်ႈၼႆႉၼေႃႈ တေႃႇထိုင်ၶၢဝ်းယၢမ်းၵၢင်ၼႂ် 3 မူင်း 55 ၼႃးထီးၼႆႉၼေႃႈ တေႃႇထိုင်ယၢမ်းၵၢင်ၼႂ်ၸဝ်ႉ 4 မူင်း 10 မိၼိတ်ႉၶႃႈ သိုၵ်းမၢၼ်ႈ တပ်ႉမ 99 လႄႈ ၶမယ 318 လႄႈ သိုၵ်းလွႆတဢၢင်း TNLA ၶဝ် လႆႈပဵၼ်ပၢင်တိုၵ်းၵၼ် တီႈၼႂ်းလွႆႁူဝ်ၵၢၼ်ႇ ႁိမ်းတႃႈမိူင်းယႄး ၸႄႈဝဵင်းၵူတ်ႉၶၢႆ ဝႃႈၼႆၶႃႈ။ မိူဝ်ႈပူၼ်ႉမႃး ဝၼ်းထီႉ 14 လိူၼ်ထူၼ်ႈ 12 2020 ၶၢဝ်းယၢမ်းၵၢင်ၼႂ်ၸဝ်ႉ 8 မူင်းပၢႆၼၼ်ႉၵေႃႈ သိုၵ်းမၢၼ်ႈ တပ်ႉမ 99 သိုၵ်းလွႆတဢၢင်း TNLA ၶဝ် လႆႈပဵၼ်ပၢင်တိုၵ်းၵၼ် ၼႂ်းၵႄႈၵၢင်မိူင်းယေႃ လႄႈ ၼမ်ႉပွင်ႈ ၸႄႈဝဵင်းလႃႈသဵဝ်ႈ ၼႆယဝ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၶွင်ငဝ်းလႅင်းႁုၼ်ႈမႂ်ႇႁဝ်းၶႃႈ တႅမ်ႈတၢင်ႇဝႆႉၼႂ်းဝႅပ်ႉသၢႆႉၼႆႉၼေႃႈ ဢေႃႈၶႃႈ။ ဢၼ်ၼႆႉၵေႃႈ ပၢင်တိုၵ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢမ်ႇယဵၼ် ယဝ်ႉၵေႃႈ ဢမ်ႇထၢတ်ႇဢမ်ႇဝၢႆး ႁၢၼ်ႉတေႃႇထိုင်ယၢမ်းလဵဝ်ၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ သိုၵ်းမၢၼ်ႈႁႅင်းသိုၵ်းလေႃႇတိုၵ်း ဢမ်ႇဝႃႈတေပဵၼ် သိုၵ်းလွႆတဢၢင်း TNLA တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵူႈမူႇ ယဝ်ႉၵေႃႈ ၵူႈၸုမ်းၵေႃႈ ဝႃႈလႆႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ။ ဢၼ်ၼႆႉ ႁဝ်းၶႃႈ ထုၵ်ႇလီပွင်ႇၸႂ်ၵၼ်ယဝ်ႉၶႃႈႁႃႉၼႆႉၼေႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈမူႇၵူႈၸုမ်းၼႆႉၼေႃႈ လီလႆႈမႃးႁူမ်ႈႁွမ်းၵၼ်သေလႄႈ ဢွၼ်ၵၼ်လိုပ်ႈတိုၵ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ။ ယႃႇပေယူႇဝႆႉၸုမ်းၽႂ်ၸုမ်းမၼ်းယူႇၼႆႉၼေႃႈ။ ၵွပ်ႈဝႃႈ သိုၵ်းမၢၼ်ႈမီးၽႅၼ်ၵၢၼ် တႃႇတေတိုပ်ႉၽဵဝ်ႈမွႆႈပႅတ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၵူႈမူႇၵူႈၸုမ်း တီႈယူႇၼႂ်းမိူင်းႁူမ်ႈတုမ်ၶႃႈ။ ဢမ်ႇၸႂ်ႈဝႃႈ တေတိုၵ်းလိုပ်ႈၸုမ်းၼိုင်ႈၸုမ်းလႂ်ၵူၺ်းၼႆႉၼေႃႈ။ ဢၼ်ၼႆႉၵေႃႈ ယႃႇပေလိုမ်းၶႃႈ။ ဢၼ်ၼႆႉၵေႃႈ လူဝ်ႇလႆႈႁူမ်ႈႁွမ်းၵၼ်ၼႆႉၼေႃႈ ပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းမိူၼ်ၵၼ် လႄႈ ပဵၼ်ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးမိူၼ်ၵၼ်ၶႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၵၼ်ၶႃႈ။ ႁွႆးမိုဝ်းသိုၵ်းမၢၼ်ႈ ႁဵတ်းတေႃႇၼိူဝ်ၵူၼ်းမိူင်း တီႈဝၢၼ်ႈၼမ်ႉမၢၵ်ႇႁိၼ် ထုင်ႉပူင်ႇပူဝ်း ၸႄႈဝဵင်းၵျွၵ်ႉမႄးၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 12 2020 ၼၼ်ႉ ပီႈၼွင်ႉၵူၼ်းဝၢၼ်ႈၼမ်ႉမၢၵ်ႇႁိၼ် 35 လင်ၶႃးႁိူၼ်း ဢၼ်ပၢႆႈၽေးပၢင်တိုၵ်းသေ မိူဝ်းသွၼ်ႈယူႇဝႆႉတီႈဝတ်ႉၵျွင်းမုၼ်ၸဝ်ႈၼၼ်ႉ တႃႇၼိုင်ႈႁိူၼ်းၼိုင်ႈၵေႃႉ လႆႈဢွၼ်ၵၼ်ၶိုၼ်းပွၵ်ႈမိူဝ်းၸႂ်းႁိူၼ်းယေးၽႂ်မၼ်းလႄႈ မိူဝ်းထူပ်းႁၼ် ႁွႆးမိုဝ်းသိုၵ်းမၢၼ်ႈ မိူၵ်ႈမႂ်ႈ သွၵ်ႈတဝ်ယႃႉ ၶူဝ်းၶွင်ႁိူၼ်း သမ်ႉပေႃးမၢၵ်ႇမိူဝ်ၵႂႃႇသဵင်ႈ ဝႃႈၼႆ။ ၼႂ်းလင်ၶႃး 35 လင်ၶႃးႁိူၼ်းၼၼ်ႉၼႃႇ ၺႃးသိုၵ်းမၢၼ်ႈသွၵ်ႈတဝ်ဢဝ်ၵူႈႁိူၼ်းသေ သိုၵ်းမၢၼ်ႈဢဝ်ၵိၼ်ပႅတ်ႈ ၵႆႇမူဝူဝ်းၵႂၢႆး ဢဝ်ၵိၼ် ဢဝ်လၢႆၶူဝ်းၶွင်ၼႂ်းႁိူၼ်း လၢႆၸိူဝ်ႉလၢႆပိူင် ဝႃႈၼႆ။ သိုၵ်းမၢၼ်ႈၸိူဝ်းၼႆႉ တင်ႈတႄႇၶဝ်ႈပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS ၼၼ်ႉ ဝၢႆးၵူၼ်းပၢႆႈဢွၵ်ႇယၢၼ်ႁိူၼ်းယေးယဝ်ႉၼၼ်ႉၼႃႇ မိူဝ်းယူႇဝႆႉၼႂ်းဝၢၼ်ႈသေ ဢဝ်ဝၢၼ်ႈႁိူၼ်းၵူၼ်းမိူင်း ႁဵတ်းတီႈယူႇတီႈၵိၼ်ၶဝ်သေ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ယွၼ်ႉသိုၵ်းမၢၼ်ႈပႆႇထွၼ်ဢွၵ်ႇဝၢၼ်ႈလႄႈ ပီႈၼွင်ႉၵူၼ်းဝၢၼ်ႈၶဝ် ယင်းပႆႇပႃးႁွတ်ႈပွၵ်ႈမိူဝ်းယူႇႁိူၼ်းၶိုၼ်း ဝႃႈၼႆၼႆႉၼေႃႈၶႃႈ။ ၼႆႉၵေႃႈ တေလႆႈႁၼ်ဝႃႈ လွင်ႈမိူၵ်ႈမႂ်ႈလႄႈ မိူၵ်ႈလိူင်ႇ လိူင်ႇၸိူင်းၶွင်သိုၵ်းမၢၼ်ႈၵမ်ႇလမ်သႃႇ သိုၵ်းမၢၼ်ႈယွၵ်ႇမၢၼ်ႈယႅၵ်ႈ ၸိူဝ်းၼႆႉၶႃႈ ၶဝ်မႃးသုၵ်ႉယုင်ႈဢူၼ်ၵဝ်း ၼႂ်းမိူင်းၽႅၼ်ႇလိၼ်ၸိုင်ႈတႆးၶႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ၶၢဝ်းယၢမ်းၵေႃႈ 70 ပီပၢႆယဝ်ႉၶႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ ဝူၼ်ႉဝႃႈ တေသိုပ်ႇပၼ်ႁႅင်းၶဝ် ႁႂ်ႈဢုပ်ႉပိူင်ႇမိူင်းႁဝ်းၶႃႈ ၵႂႃႇထႅင်ႈယူႇၶႃႈႁႃႉ ၼႆႉၼေႃႈ။ ဢမ်ႇၼၼ် ပီႈၼွင်ႉတႆးၶႃႈ ဝူၼ်ႉဝႃႈ ထိုင်ၶၢဝ်းယၢမ်းယဝ်ႉၶႃႈႁႃႉ လဵဝ်ၶႃႈ လူဝ်ႇလႆႈဢွၼ်ၵၼ်မႃး ၸွႆႈၵၼ်ႁဵတ်းၵူႈလၢႆးလၢႆး ၵူႈပၢႆးပၢႆး ၼင်ႇႁိုဝ်ပေႃးတေလိုပ်ႈလမ်း သိုၵ်းမၢၼ်ႈ ဢွၵ်ႇၵႂႃႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးၶႃႈ ႁႂ်ႈပေႃးပွၵ်ႈမိူဝ်းၶိုၼ်းဝၢၼ်ႈၶဝ်မိူင်းၶဝ်ၼၼ်ႉ တေလႆႈႁဵတ်းၸိူင်ႉႁိုဝ်ၼႆႉၼေႃႈ။ ႁဝ်းၶႃႈတေၸွႆႈၵၼ်ႁႃႉ ႁိုဝ်ဝႃႈတေယူႇၵဝ်ယူႇမႂ်း ၸုမ်းၵဝ်ယဝ်ႉၵေႃႈၸုမ်းမႂ်းၼႆႉၼေႃႈ။ မိူၼ်ၼင်ႇ တပ်ႉသိုၵ်းႁဝ်းၶႃႈၵေႃႈလီၶႃႈ ဝၼ်းမိူဝ်ႈၼႆႉၶႃႈ ဢမ်ႇဝႃႈတေပဵၼ်ပွတ်းႁွင်ႇပွတ်းၸၢၼ်း ယိူင်းဢၢၼ်းတေ ဢမ်ႇဢၢၼ်းၶဝ်ႈႁႃၵၼ်ယဝ်ႉၶႃႈႁႃႉၼႆႉၼေႃႈ။ တေယူႇၽႂ်ယူႇမၼ်းၵူၺ်းၶႃႈႁႃႉၼႆႉၼေႃႈ။ ယဝ်ႉၵေႃႈ တေယူႇၵႂႃႇၸိူင်ႉၼႆၵူၺ်းယဝ်ႉၶႃႈႁႃႉၼႆႉၼေႃႈ။ ဢၼ်ၼႆႉၵေႃႈ ဝူၼ်ႉဢဝ်ၶႃႈ။ သင်ဝႃႈၶႃႈ ႁူမ်ႈႁွမ်းၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၼႆ ပီႈၼွင်ႉတႆးႁဝ်းၶႃႈၵေႃႈ ၽွမ်ႉၵၼ်ၶႃႈ။ ဢမ်ႇဝႃႈယူႇဝၢၼ်ႈလႂ်မိူင်းလႂ် ယူႇတီႈလႂ်သေဢမ်ႇဝႃႈၼႆၼေႃႈ မႃးၽွမ်ႉႁူမ်ႈၵၼ်သေလႄႈ ဢွၼ်ၵၼ် လိုပ်ႈတိုၵ်းသိုၵ်းမၢၼ်ႈ ႁႂ်ႈဢွၵ်ႇၵႂႃႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၶၼ်ၶၼ်ၽႂ်းၽႂ်း မိူဝ်ႈၼႆႉမိူဝ်ႈၽုၵ်ႈ ၼိုင်ႈၶႅၼ်းလီ။ သင်ဝႃႈႁဝ်းၶႃႈၽွမ်ႉၵၼ် မၼ်းၵေႃႈတိုၼ်းတေပဵၼ်မႃးလႆႈ။ ႁဝ်းၶႃႈတေၵႂႃႇထိုင်တီႈယွတ်ႈ ႁွတ်ႈထိုင်တီႈပၢႆ ထိုင်တီႈယိူင်းမၢႆ လႄႈယိူင်းဢၢၼ်းႁဝ်းၶႃႈလႆႈ သင်ဝႃႈႁဝ်းၶႃႈၽွမ်ႉႁူမ်ႈၵၼ်။ သင်ဝႃႈႁဝ်းၶႃႈဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ ယူႇၵဝ်ယူႇမႂ်း ၸုမ်းၵဝ်ၸုမ်းမႂ်း ၼႃႈတီႈၵဝ်ၼႃႈတီႈမႂ်း ၵၼ်မိူၼ်မႃးၵေႃႈ တေမိူၼ်ၵဝ်ႇၵူၺ်းၼႆၼေႃႈ။ ၼႆႉၵေႃႈ ၶႂ်ႈၽၢၵ်ႇဝႆႉၶႃႈ။ ဢေႃႈၶႃႈ တႃႇဝၼ်းမိူဝ်ႈၼႆႉ ၶႃႈၸၢႆးၼုမ်ႇတႆးယၢင်း ၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ် ထႅင်ႈဝၼ်းၼႃႈ မႂ်ႇသုင်ၶႃႈ။